မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ ၸွမ်းၼင်ႇ ၽူႈပၼ်ႁႅင်း ၶဵဝ်းသဵဝ်ႇၶႃႈ ယွၼ်းၶဝ်ႈမႃးၼၼ်ႉ မိူဝ်ႈၼႆႉၵေႃႈ ၶႃႈတေမႃးၸတ်းပၼ် ၶလိပ်ႉၼႆႉ တဵမ်တဵမ် ထွမ်ႇယဝ်ႉႁူႉလွင်ႈၵမ်းလဵဝ်ၼႆၶႃႈၼေႃႈ။ ထွမ်ႇသုတ်းယဝ်ႉ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶွင်ႉယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈၼႆၶႃႈၼေႃႈ။ ပုၼ်ႈတႃႇႁႂ်ႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် တီႈၸမ်တီႈၵႆၼၼ်ႉ လႆႈႁၼ်ၵၼ်ၽွင်ႈၼႆၶႃႈၼေႃႈ။ ၶႃႈၽွင်းယၢမ်းၼႆႉၵေႃႈ တေဢမ်ႇပူၼ်ႉလႆႈ ၶၢဝ်ႇသိုဝ်ႉၶၢႆ ၽူႈလဵၼ်ႈမၢၵ်ႇၼင်ၼႆၶႃႈလႄႈ။ ၵူၺ်းၼႃႇ ၶျႄးသီး ပီၼႆႉ လူင်းၵၢတ်ႇသိုဝ်ႉၶၢႆ ၽူႈလဵၼ်ႈမၢၵ်ႇၼင်ၵေႃႈ လႆႈဝႃႈပဵၼ်ဢၼ်ႁၢဝ်ႈတႄႉတႄႉၼႆၶႃႈၼေႃႈ။ ဢမ်ႇဝႃႈသိုဝ်ႉၶဝ်ႈလႄႈ ၶၢႆဢွၵ်ႇၼႆၶႃႈၼေႃႈ။ ဝၢႆးသေ ထွတ်ႉပူဝ်ႇလီႇ လႆႈႁွင်ႉဢဝ် ၽူႈၸတ်းၵၢၼ်ၸုမ်းၵူၼ်းမႂ်ႇ တီႈမီးၸိုဝ်ႈဝႃႈ ပူဝ်ႇၶျႅတ်ႉတီႇၼူဝ်ႇ ၶဝ်ႈမႃးပဵၼ် ၽူႈၸတ်းၵၢၼ်ၸုမ်းယဝ်ႉၼၼ်ႉ ပုၼ်ႈတႃႇတေဢွၼ်ပႃးဢဝ် ၶျႄးသီးၼႆႉ ၶိုၼ်ႈမႃးပဵၼ် ထိမ်းထွပ်ႉ ပရီးမီးယႃးလိၵ်ႉ ထႅင်ႈၵမ်းၼိုင်ႈလႄႈ လႆႈမီးၵၢၼ်လူင်းသိုဝ်ႉ ၽူႈလဵၼ်ႈမၢၵ်ႇၼင် ပဵၼ်ဢၼ်ႁၢဝ်ႈႁႅင်း။ ႁဝ်းၶႃႈမႃးတူၺ်းၸွမ်းၵၼ်ဝႃႈ ၽူႈလဵၼ်ႈတီႈသိုဝ်ႉၶဝ်ႈမႃးလႄႈ တီႈၶၢႆဢွၵ်ႇၵၢၼ်ၼၼ်ႉ မီးၽႂ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ် တီႈၽူႈလဵၼ်ႈတီႈသိုဝ်ႉၶဝ်ႈမႃးၼၼ်ႉ ဢွၼ်တၢင်းၼႆၶႃႈၼေႃႈ။ ၶျႄးသီး လႆႈမီးၵၢၼ်ႁွင်ႉဢဝ် ၽူႈလဵၼ်ႈထႅဝ်ၼႃႈ ဢႃႇပီႇလၢႆႉသိၵ်ႉ ဢၼ်မီးၸိုဝ်ႈဝႃႈ ဢႅၼ်ႇၶုၼ်ႇၶူး လူၺ်ႈၵႃႈတူဝ် 52 လၢၼ်ႉပွၼ်းလႄႈ တေတႅမ်ႈလိၵ်ႈႁူမ်ႈမၢႆ ၵၢၼ်လူင်းလဵၼ်ႈပၼ် ၶျႄးသီး ထိုင် 6 ပီၼႆၶႃႈဢေႃႈ။ ၵေႃႈ ၶၢဝ်ႇ တေးဝိတ်ႉ ဢွၼ်းသတဵၼ်း လႆႈဢွၵ်ႇမႃးမွၵ်ႇဝႃႈ ၶျႄးသီး မီးၵၢၼ်ႁွင်ႉဢဝ် ထႅဝ်ၼႃႈ ဢၼ်မီးၸိုဝ်ႈဝႃႈ ၼီႇၶူဝ်ႇလတ်ႉ ၸႅၵ်ႉသၼ်ႇ ဢၼ်ပဵၼ်ထႅဝ်ၼႃႈၶွင် ဝီႇလႃႇရီးယႄး ၵႂႃႇယဝ်ႉလီငၢမ်း လူၺ်ႈၵႃႈတူဝ် တင်းသဵင်ႈတင်းမူတ်း 35 လၢၼ်ႉယူးရူဝ်းလႄႈ တေမီးၵၢၼ်ၸႅတ်ႈတူဝ်လႄႈ တႅမ်ႈလိၵ်ႈႁူမ်ႈမၢႆ လူင်းလဵၼ်ႈပၼ် ၶျႄးသီး ဢမ်ႇႁိုင်သင်ၼႆႉၼႆၶႃႈဢေႃႈ။ ၽူႈၶၢဝ်ႇ ၸိုဝ်ႈသဵင်ယႂ်ႇ မိူၼ်ၸိူင်ႉၼင်ႇ ၾႃႇပရီႇသီႇဢူဝ်ႇ ရူဝ်ႇမႃႇၼူဝ်ႇ လႆႈဢွၵ်ႇမႃးမွၵ်ႇဝႃႈ ၶျႄးသီး လႆႈမီးၵၢၼ်ႁွင်ႉဢဝ် ထႅဝ်ၼႃႈသၢၼ်းတူတ်ႉ ဢၼ်မီးၸိုဝ်ႈဝႃႈ ဢႅၼ်ႇၸေႇလူဝ်ႇ ၵႃႇပရီႇယႄႇ ၵႂႃႇယဝ်ႉလီငၢမ်း လူၺ်ႈၵႃႈတူဝ် တင်းသဵင်ႈတင်းမူတ်းၵေႃႈ 15 လၢၼ်ႉပွၼ်းၼႆၶႃႈၼေႃႈ။ တေမီးၵၢၼ်တႅမ်ႈလိၵ်ႈႁူမ်ႈမၢႆ လူင်းလဵၼ်ႈပၼ် ၶျႄးသီး တႃႇ 6 ပီၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ဢၼ်ဢွပ်ႉၾီႇသျႄႇလႄႈ လႆႈၵႂႃႇယဝ်ႉလီငၢမ်းၵေႃႈ မီးၵႂႃႇယဝ်ႉ သၢမ်ၵေႃႉၼႆၶႃႈၼေႃႈ။ ဢၼ်တိုၵ်ႉပဵၼ်ၶၢဝ်ႇၵၼ် လႆႈပႆႇလႆႈမႃးၼၼ်ႉၵေႃႈ တိုၵ်ႉမီးယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မွႆးၵႆႇသေႇတူဝ်ႇ ဢၼ်ပဵၼ်ထႅဝ်ၵၢင်ၶွင် ပရၢႆႉတၼ်ႇ လႄႈတင်း ဝိၵ်ႉတႃႇ ဢူဝ်ႇသိမ်ႇႁဵၼ်ႇ ထႅဝ်ၼႃႈၶွင် ၼႃႇပူဝ်ႇလီႇ ၶဝ်ၸိူဝ်းၼႆႉၼႆၶႃႈၼေႃႈ။ ဝႆႉပဵၼ်ဢွပ်ႉၾီႇသျႄႇ ႁႂ်ႈလႆႈမႃးယဝ်ႉလီငၢမ်း ၶဝ်ၸင်ႇဢဝ်မႃးလဝ်ႈလၢတ်ႈၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵၼ်တီႈ ၽူႈလဵၼ်ႈဢၼ်ၶၢႆႉဢွၵ်ႇၵႂႃႇၵၼ်ၽွင်ႈၼႆၶႃႈၼေႃႈ ဝႃႈမီးၽႂ်လၢႆလၢႆၼႆၶႃႈၼေႃႈ။ မႃးတူၺ်းၵၼ်တီႈ ၽူႈလဵၼ်ႈၵေႃႉထီႉၼိုင်ႈ မႃႇတီႇဢူဝ်ႇ ၵူဝ်ႇဝႃႇသိၵ်ႉ ၶၢႆႉၵႂႃႇယူႇၼႂ်း မႅၼ်းသီးတီး လူၺ်ႈၵႃႈတူဝ် 30 လၢၼ်ႉပွၼ်း။ ၵေႃႉထီႉသွင် ၶၢႆႉ ႁႃးဝႅတ်ႉ ၶၢႆႉၵႂႃႇယူႇၼႂ်း ဢႃႇသႄႇၼႄႇ လူၺ်ႈၵႃႈတူဝ် 65 လၢၼ်ႉပွၼ်း။ ၵေႃႉထီႉသၢမ် မေႇသၼ်ႇ မဝ်ႇ ၶၢႆႉၵႂႃႇယူႇၼႂ်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ လူၺ်ႈၵႃႈတူဝ် 60 လၢၼ်ႉပွၼ်း။ ဢၼ်ၼႆႉ တိုၵ်ႉမႂ်ႇမႂ်ႇဝႆႉၼႆၶႃႈၼေႃႈ။ ၵေႃႉထီႉသီႇ ႁႃႇၶိမ်း သီးယဵၵ်ႉ ၶၢႆႉၵႂႃႇယူႇၼႂ်း ဢႄႇလ်ၼႃႇသႃႇ ဢၼ်ပဵၼ်လိၵ်ႉၼႂ်းမိူင်းသႃႇဢူႇတီႇဢႃႇရေႇပီးယႃးၼႆၶႃႈၼေႃႈ လူၺ်ႈၵႃႈတူဝ် 8 လၢၼ်ႉပွၼ်း။ ၵေႃႉထီႉႁႃႈ ဢႅၼ်ႇၵူဝ်ႇလူဝ်ႇ ၵၼ်ႇတီႇ ၶၢႆႉၵႂႃႇယူႇၼႂ်း ဢႄႇလ်ဢီႇတီႇႁၢတ်ႉ လိၵ်ႉၼႂ်းသႃႇဢူႇတီႇဢႃႇရေႇပီးယႃး လူၺ်ႈဢမ်ႇမီးၵႃႈတူဝ် ဢမ်ႇၼၼ်ၵေႃႈ ႁွင်ႉဝႃႈ ၾရီးဢေႇၵျႅၼ်ႉၼၼ်ႉၼႆၶႃႈဢေႃႈ။ ၵေႃႉထီႉႁူၵ်း ရူဝ်ႇပိၼ်ႇ လွၵ်ႉတၼ်ႇၶျိၵ်ႉ ၶၢႆႉၵႂႃႇယူႇၼႂ်း ဢေႇသီႇမီႇလၢၼ်ႇ လူၺ်ႈၵႃႈတူဝ် 15 လၢၼ်ႉပွၼ်းၼႆၶႃႈဢေႃႈ။ ၵေႃႉထီႉၸဵတ်း ၵႃႇလီႇတူႇ ၶူႇလီႇပႃႇလီႇ ၶၢႆႉၵႂႃႇယူႇၼႂ်းၸုမ်း ဢႄႇလ်ႁီႇလႃႇ လိၵ်ႉၼႂ်းသႃႇဢူႇတီႇဢႃႇရေႇပီးယႃးၼႆၶႃႈၼေႃႈ လူၺ်ႈၵႃႈတူဝ် 19.8 လၢၼ်ႉပွၼ်းၼႆၶႃႈဢေႃႈ။ ၵေႃႉထီႉပႅတ်ႇ ၸဝ်ႈၵူဝ်း တီႈမီးၸိုဝ်ႈဝႃႈ မိၼ်ႇတီႇၼႆၶႃႈၼေႃႈ ၶၢႆႉၵႂႃႇယူႇၼႂ်း ဢႄႇလ်ဢႃႇလီႇ လိၵ်ႉၼႂ်းသႃႇဢူႇတီႇဢႃႇရေႇပီးယႃးၵူၺ်းၼင်ႇၵဝ်ႇၼႆၶႃႈၼေႃႈ လူၺ်ႈၵႃႈတူဝ် 16 လၢၼ်ႉပွၼ်း။ လိူဝ်သေၼၼ်ႉဢမ်ႇၵႃး ထႅဝ်လင် တီႈမီးၸိုဝ်ႈဝႃႈ သေႇသႃႇ ဢႃႇသလီႇၵူၺ်ႇတႃႇၼႆႉၵေႃႈ မူတ်းမၵ်းမၢႆၵၢၼ်လူင်းလဵၼ်ႈ ဢမ်ႇၼၼ်ၵေႃႈ ႁွင်ႉဝႃႈ လိၵ်ႈႁူမ်ႈမၢႆၵၢၼ်လူင်းလဵၼ်ႈပၼ် ၶျႄးသီးယဝ်ႉၼႆၶႃႈၼေႃႈ ၵေႃႈတေၶၢႆႉဢွၵ်ႇၵႂႃႇ ဢမ်ႇႁိုင်သင်ၼႆၼႆၶႃႈၼေႃႈ။ ယဝ်ႉၵေႃႈ ၽူႈလဵၼ်ႈတီႈထုၵ်ႇႁိမ်မႃး မိူဝ်ႈပီပူၼ်ႉ မိူၼ်ၸိူင်ႉၼင်ႇ ၸဝ်ႈၾေးလိၵ်ႉၼႆႉၵေႃႈ လႆႈထုၵ်ႇပၼ်ၶိုၼ်း ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉယဝ်ႉၼႆၶႃႈဢေႃႈ။ ပႆႇမီးထႅင်ႈလၢႆတေႃႇလၢႆၵူၼ်းၼႆၶႃႈၼေႃႈ တီႈၶႂ်ႈၶၢႆႉဢွၵ်ႇ မိူၼ်ၸိူင်ႉၼင်ႇ မၢၵ်ႉ ၵူႇၵူႇရေႇလႃႇ လႄႈ ဢူဝ်ႇပႃႇမေႇယွင်ႇ ယဝ်ႉၵေႃႈ လူႇၵႃႇၵူႇ ၶဝ်ၸိူဝ်းၼႆႉၼႆၶႃႈဢေႃႈ။ ၵၢၼ်တီႈဢၼ် ၶျႄးသီး ၶၢႆၽူႈလဵၼ်ႈဢွၵ်ႇၼမ်ၼႆႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ တေဢမ်ႇၶဝ်ႈၵၼ်တင်း ၶူင်းသၢင်ႈလၢႆးလဵၼ်ႈ ဢၼ်ပူဝ်ႇၶျႅတ်ႉတီႇၼူဝ်ႇ ဝၢင်းဝႆႉၸိူဝ်းၼၼ်ႉလႄႈသင် ၵူတ်ႇၽိတ်းၵူတ်းမၢႆၵၢၼ်ငိုၼ်း ဢၼ်ပရီးမီးယႃးလိၵ်ႉၶဝ် တင်ႈဢဝ်ဝႆႉ မိူၼ်ၸိူင်ႉၼင်ႇ ၾၢႆႇၼႅၼ်ႇသျႄႇ ၾႅၼ်ႇၾႄး ဢၼ်ဝႃႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵၢၼ်သိုဝ်ႉၶၢႆၵူၼ်း မိူဝ်ႈပီပူၼ်ႉ မိူဝ်ႈပီ 2022 ၼၼ်ႉ ၶျႄးသီး မီးၵၢၼ်သိုဝ်ႉဢဝ်ၽူႈလဵၼ်ႈ ၼမ်ထိုင်ပဵၼ် 600 လၢၼ်ႉပွၼ်း။ ယွၼ်ႉၼၼ် ပီၼႆႉ ပဵၼ်ဢၼ်ဢယေးယႂ်ႇၼႆၶႃႈၼေႃႈ တီႈဢၼ် ၶျႄးသီး လူဝ်ႇလႆႈၶၢႆဢွၵ်ႇၽူႈလဵၼ်ႈၵမ်ႈၽွင်ႈၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၶၢဝ်ႇႁူဝ်လႂ် တီႈဢၼ်ၶႃႈလႆႈဢဝ်တူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶဝ်ႈမႃးၶွမ်းမႅၼ်ႉလႄႈ မွၵ်ႇတၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း ၶၢဝ်ႇသၢၼ်တီႈပဵၼ်ၽၢႆႇတႆးၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶွင်ႉယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈၼႆၶႃႈၼေႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။